ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶႃႈ တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶၢဝ်းသၢႆၵိၼ်ႁဝ်းၶႃႈ။ ႁဝ်းၶႃႈမႃးၵိၼ် ၼိူဝ်ႉမူၶႃႈ၊ ၼိူဝ်ႉမူၶူဝ်ႈၶႃႈ။ ဢၼ်ၼႆႉ ၼိူဝ်ႉမူၶႃႈၼႃႇ၊ ၼိူဝ်ႉမူၶူဝ်ႈၶႃႈၼႆႉ။ ဢူၺ်းၵေႃႉၶဝ် တေဝႃႈ ဢမ်ႇယုမ်ႇၶႃႈၼႆၼႃႇ ၼႆႉၶႃႈၼႃႇ။ ၼႆႉၶႃႈ ၼိူဝ်ႉမူၶူဝ်ႈၶႃႈ။ ၶဝ်ႈမႃးၵိၼ်ၸွမ်းၵၼ်ၶႃႈ။ လိူၵ်ႈၵၢၼ်လိူၵ်ႈငၢၼ်းမႃးၶႃႈၼႆႉၼႃႇ၊ မႃးဢၢပ်ႇၼမ်ႉယဝ်ႉၵေႃႈ မႃးၵိၼ်ၼိူဝ်ႉမူၶႃႈၼႃႇ။ ၼႆႉၶႃႈ ၼိူဝ်ႉမူၶူဝ်ႈၶႃႈ။ ဝၢၼ် ဢေႃႈၶႃႈ ၶႃႈမႃးထွမ်ႇလူၺ်ႈသဵင်ၵၼ်ၼေႃႈ၊ ၵိၼ်ၵၼ်ၶႃႈ၊ ၶႃႈၵိၼ်ၸွမ်းၵၼ်။ ထွမ်ႇလူၺ်ႈသဵင်ၼိူဝ်ႉမူၶႃႈ ၼႆႉၶႃႈ။ ၶွပ်ႇမၼ်းၼင်ၶႃႈၼႆႉၼႃႇ။ တွင်းလႆႈငိၼ်းသဵင်ၼေႃႈ၊ ၵေႃႈၶႃႈလႆႈငိၼ်းသဵင် မိူၼ်သဵင်ၶႃႈငိၼ်းၼႆ။ ဝၢၼ် ၼႆႉ ၶဝ်ႈမႃးဝႃႈ ၵေႃႈၶဝ် ႁဵတ်းႁင်းၵူၺ်းၶႃႈၼၼ်ႉၼႃႇ ၶူဝ်ႁင်းၵူၺ်းၶႃႈၼႃႇ။ ယႃႇပေလိုမ်း ယႃႇပေလိုမ်း ၶႃႈ ၼႆႉပဵၼ်ၼမ်ႉၸိမ်ႉမၼ်းၼႆႉ ၼမ်ႉၸိမ်ႉမၼ်းၼႆႉၼႃႇ။ ၼႆႉ ပုတ်းယႂ်ႇယႂ်ႇၶႃႈ ပုတ်းယႂ်ႇယႂ်ႇလႄႈၶႃႈၼေႃႈ။ ၸိမ်ႉ လွင်ႈၼႆႉ ၼမ်ႉၸိမ်ႉႁႂ်ႈၼႆ ဝႆႉၶိုၼ်ႈမႃးၼႃႇ။ လူဝ်ႇ ၶူဝ်ၶွပ်ႇၼႆႉၼႃႇၶႃႈၼႃႇ သဵင်မၼ်း ၵရုပ်ႉၵရုပ်ႉ ၵရွပ်ႉၵရွပ်ႉ မိူၼ်ၼၼ်ၼႃႇ ၶႅမ်ႉၼႆႉၼႃႇၼႃႇ။ သဵင်ၼႆႉၵေႃႈ ၶႃႈ ၶႃႈ ၼႆႉၼႃႇ မႄႈၼွင်ႉၸႂ်လႄႈၼေႃႈ။ ၶႃႈ မၢၵ်ႇၸႂ်မၼ်းၼေႃႈ။ ၼႆႉၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶႂ်ႈႁူႉၸၵ်းလၢႆးၶူဝ်မၼ်း ဝႃႈသႂ်ႇဢီႈသင်လၢႆလၢႆ တေလႆႈသႂ်ႇဢီႈသင်ၽွင်ႈၶႃႈ တေလႆႈၶႃႈ ႁဝ်းၶႂ်ႈၵိၼ်တူၺ်း ၶႂ်ႈၸၢမ်းတူၺ်းၼႆ ၼႄႇ ယႃႇလိုမ်း လၢတ်ႈဝႆႉတီႈတႂ်ႈၶႃႈၼႃႈ ၶေႃႈၵႂၢမ်းၶႃႈ။ ယႃႇလိုမ်း ၶွမ်ႇမႅၼ်ႉဝႆႉတႂ်ႈၼႆႉၶႃႈ ဝႃႈၶႂ်ႈႁဵတ်းၸွမ်း လၢတ်ႈၼႄလၢႆးႁဵတ်းၸွမ်းၽွင်ႈၶႃႈ ဝႃႈၸိူင်ႉၼႆၼႆၶႃႈ။ ၶႃႈတေလႆႈႁဵတ်းၶလိပ်ႉၼႆႉဢၼ်ၼိုင်ႈၶႃႈၼႃႈ။ တေႁဵတ်းၶလိပ်ႉဝႃႈ တေသႂ်ႇဢၼ်ၼႆႉ ဢၼ်ၼႆႉ တေႁဵတ်းၼႆ ႁဵတ်းၼႆ ၼႆ ၼႆၶႃႈ။ ဢၼ်ၸိူဝ်းၵေႃႈ ၶဝ်ၶႂ်ႈၵိၼ် ၶႂ်ႈႁဵတ်းၸွမ်းၼႆၵေႃႈ ယႃႇလိုမ်း ၶွမ်ႇမႅၼ်ႉဝႆႉၼမ်ၼမ်ၶႃႈ။ ယႃႇလႆႈၵေႃႈ ၶႃႈတေၵိၼ်ၵွၼ်ႇၶႃႈၼႃႈ။ လႄႈၵေႃႈ ၶွင်ၼႆႉ လႄႈၵေႃႈ ၶွင်ၼႆႉၶႃႈ။ ၼၼ်ႉၼႃႇ ၶွႆၶႃႈၼႃႇ ဢႅပ်ႉၶွႆ ဢႅပ်ႉၶွႆၶႃႈၼႃႇ ဢဝ်ပႆၵၼ်လႄႈ ၼၼ်ႉၼႃႇ ဢေႈၶႃႈၼႃႇ။ สุดยอดเลย ၶႃႈလႆႈယွၼ်းပွၵ်ႈဢၼ်ၼႆႉၵၼ် ၶႃႈၼႃႈ ၵေႃႈၶႃႈၼႃႈ ယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ မိူဝ်ႈၶႃႈပႆႇလႆႈၽၢတ်ႇၵၼ်ၼႃႈ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းဝႆႉၼႃႈ တီႈတႆးၼႆႉၶႃႈၼႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ် တုမ်ႉသၢႆၵိၼ်ၼႆႉသဵင်ႈၶႃႈ။ မႂ်ႇသုင်ၶႃႈ။